ပၢင်ၶႅင်ႇပိၵ်ႉမၢၵ်ႇၼင်ၼူၵ်ႉလုမ်ႈၾႃႉ ပီ 2026 ၼႆႉ ပီႈၼွင်ႉၶႃႈဝူၼ်ႉဝႃႈ မိူင်းလႂ်တေလႆႈထီႉၼိုင်ႈၶႃႈ။ ပီႈၼွင်ႉၶႃႈ ပႂ်ႉတူၺ်းၶႃႈၼေႃႈဝႃႈ ၼွင်ႉမူႇတဵင်ႈတေလိူၵ်ႈမိူင်းလႂ်။ ၼႂ်းဢူၵ်းၼႂ်းၸႂ် ပီႈၼွင်ႉၶႃႈ လူဝ်ႇဝူၼ်ႉဝႆႉဝႃႈ မိူင်းလႂ်တေလႆႈထီႉၼိုင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ပၢင်ၶႅင်ႇပိၵ်ႉမၢၵ်ႇၼင်ၼူၵ်ႉလုမ်ႈၾႃႉ FIFA World Cup ပဵၼ်ပၢင်ၶႅင်ႇဢၼ်ၸတ်းႁဵတ်း 4 ပီလႆႈၼိုင်ႈပွၵ်ႈ တႄႇမႃးၸဵမ်မိူဝ်ႈပီ 1930။ ပၢင်ၶႅင်ႇပိၵ်ႉမၢၵ်ႇၼင်ၼူၵ်ႉလုမ်ႈၾႃႉ ပီ 2026 ၼႆႉ တင်းမူတ်းမီးယူႇ 48 ထိမ်း ၸတ်းႁဵတ်းတႄႇဢဝ်လိူၼ်ထူၼ်ႈ 6 တေႃႇပေႃးထိုင်လိူၼ်ထူၼ်ႈ 7။ မိူင်းဢၼ်ပဵၼ်ၸဝ်ႈတႃႇၼႃႉတႄႉၵေႃႈ ပဵၼ်မိူင်းဢမေႇရိၵႃႇ ၶႅၼ်ႇၼႃႇတႃႇ လႄႈ မႅၵ်ႉသီႇၵူဝ်ႇ ၼႆၶႃႈဢေႃႈ။ မိူဝ်ႈ 4 ပီပူၼ်ႉမႃး ပီ 2022 ၼၼ်ႉ ၸတ်းႁဵတ်းတီႈၵႃႇတႃႇ။ ထိမ်းဢၼ်လႆႈထီႉၼိုင်ႈတႄႉၵေႃႈ ပဵၼ်ဢႃႇၵျႅၼ်ႇတီးၼႃး ၼႆၶႃႈဢေႃႈ။ ထိမ်းဢၼ်လႆႈထီႉၼိုင်ႈၼမ်လိူဝ်သေပိူၼ်ႈသုတ်းတႄႉၵေႃႈ ပဵၼ်ပရႃႇၸီးလ်ၶႃႈ ႁႃႈပွၵ်ႈၼေႃႈ။ ဢီႇတလီႇ လႄႈတင်းၵျႃႇမၼီႇၼႆႉ သီႇပွၵ်ႈ၊ ၾရင်ႇသဵတ်ႈ လႄႈတင်းဢူႇရုၵႂၢႆး သွင်ပွၵ်ႈ၊ ဢင်းၵိတ်ႉ လႄႈတင်းသပဵၼ်းသမ်ႉ ၼိုင်ႈပွၵ်ႈၶႃႈ။ ပီ 2026 ၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ တီႈဢၼ်သၢမ်ၸိုင်ႈမိူင်းႁူမ်ႈၵၼ်ႁဵဝ်ႇၵေႃႈ ပဵၼ်ၸဝ်ႈတႃႇၼႃႉ လႄႈ ၽိူမ်ႉထိမ်းပဵၼ် 48 ထိမ်းၶႃႈ။ ဝၼ်းဢၼ်တေႁူႉဝႃႈ ၽႂ်လႆႈထီႉၼိုင်ႈၼႆၼၼ်ႉတႄႉၵေႃႈ ပဵၼ်ဝၼ်းထီႉ 20 ၼႆႉယဝ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ မိူင်းလႂ်တေလႆႈထီႉၼိုင်ႈၶႃႈ ပီၼႆႉ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၸွင်ႇဝူၼ်ႉမိူၼ်ၵၼ်တင်းၼွင်ႉမူႇတဵင်ႈၶႃႈ။